ဢေႃႈၶႃႈ ၼႂ်းမိူဝ်ႈၼႆႉ ပဵၼ်ဝၼ်းထီႉ 6 5 လိူၼ် 2020 ၼႆၶႃႈၼေႃႈ။ ဝၼ်းထီႉ 7 ၼႆၶႃႈၼေႃႈ။ တေမႃးဢဝ်ၽဵင်းၵႂၢမ်း ၽၢၵ်ႇတွၼ်ႈပၼ် ပီႈပီႈၼွင်ႉၼွင်ႉႁဝ်းၶႃႈ ၸၢဝ်းၶိူဝ်းၼႂ်းၽႅၼ်ႇလိၼ်မိူင်းတႆးႁဝ်းၶႃႈၼႆႉၼႆ ၽဵင်းၵႂၢမ်းဢၼ်ၼႆႉၼႆ ႁႂ်ႈပေႃးပၼ်ႁႅင်း တွၼ်ႈတႃႇၼေႃႇတႅၼ်းႁဝ်းၶႃႈ ႁႂ်ႈလႆႈႁူႉဝႆႉၽဵင်းၵႂၢမ်းပၢၼ်ၵဝ်ႇၼႆၶႃႈၼေႃႈ။ ပႂ်ႉထွမ်ႇပႂ်ႉငိၼ်းသေၵမ်းၶႃႈ။ ၼႆႉၼႆႉ ပီႈၼွင်ႉၶိူဝ်းတႆးႁဝ်း ပီႈမႃးၶေႃႈၶွမ်ႇတီႈၼေႃႈ မိူင်းၵၢင်မိူင်းၵူၼ်း မၼ်းၼႃႇမိူၼ်ၽႆးသူၼ်း ၵေႃႈၼေႃႈ လုၵ်ႈႁုပ်ႈမႃး မႆႉၸုၼ်ႇၼႃႇတုမ်ႇ ပီႈၼွင်ႉႁဝ်း ၼိုင်ႈဝူၼ်ႉၼိုင်ႈမႆႈ ၼိုင်ႈယူႇၼိုင်ႈဢမ်ႇဝူၼ်ႉ ၸိၵ်းဢူၼ်ႈဢူၼ်ႈဢွၼ်ႇ မိူၼ်မုၵ်ႉၽႆးသုမ်ႇ မၢင်ပွၵ်ႈ ပေႃးၶႂ်ႈၸွမ်း ၶဝ်ႈလဵၼ်ႈၼႃႈပိုၼ်းသႆႈ ႁႂ်ႈဝႆႈဝႃႈၸေႃး မၼေႃးၵၢမ်ႇ မႃးလူင်းဝတ်ႉမိူင်းၵူၼ်း။ ငၢႆးၼင်ႇၵမ်ႇၽႃႇ တီႈလွင်ႈႁွၼ်ႉလိူတ်ႈမႆႈ မၢင်တီႈပေႃးႁွင်ႉပေႃးႁႆႈ တၢင်းပၢႆႈတၢင်းၵႂႃႇ မိူၼ်မုၵ်ႉၽႆးသူၼ်း။ ဢေႃႈၼေႃႈ ဢေႃႈၼေႃႈ ပၢၼ်လႆႈပဵၼ်ၸၢတ်ႈၵူၼ်းၼႃႇ သူၵဵပ်းသူၵမ် ၼႆႉမၼ်းပီႈမႃး ဢမ်ႇတေႃႇတေႃႇ ယူႇဢမ်ႇပျေႃႇ မိူၼ်ပိူၼ်ႈၼႂ်းၸိုင်ႈၵျုၼ်ႇၵုၼ်ႇ ၸိုင်ဝႃႈတႆးယႃႇမီးၶုၼ်ၼႃႇ ၸိုင်ဝႃႈတႆးယႃႇမီးၶုၼ်ၼႃႇ ၸဝ်ႈၼေႃႈ ၸဝ်ႈၼေႃႈ။ သင်ဝႃႈၵႃႈပုၼ်ႈဢွၼ်ၵဝ်ႇ ၵူႈၽဝ်ႇၵူႈၶႃး ဝႃႈတႆးၼႆႉတိုၼ်းယႃႇမီး ယႃႇၸႂ်ဝၢင်း ပဵၼ်လုၵ်ႈၶိူဝ်း ၸဝ်ႈၶိူဝ်းၶုၼ်။ မုၼ်ၼႃႇႁဵတ်းၽုင်ႁိူင်း ၼင်ႈပဵၼ်ၸုမ်ႈၸွမ်ၸိုင်ႈမိူင်း ဢုပ်ႉတိူင်းႁိူင်း ၸွတ်ႇလိၼ်ၸိုင်ႈမိူင်းတႆး။ ၵႃႈပဵၼ်ၵူၼ်းႁၢႆႉၵူၼ်းမိူၵ်ႈ ပေႃးတိုၵ်ႉလၢႆၵျၢမ်ႇ၊ ၵႃႈပဵၼ်ၵူၼ်းႁၢႆႉၵူၼ်းမိူၵ်ႈ ပေႃးတိုၵ်ႉၵျၢမ်ႇ ယွမ်းၶၢမ်ႇၵၼ်ယူႇတႂ်ႈ ယွမ်းႁႂ်ႈတႂ်ႈၼႆၼေႃႈ သင်ပိုၼ်းႁႂ်ႈပေႃးဝၢင်း ႁွင်ႈတေႃႇတၢင်းမိူင်း။ ၼႆႉငိုၼ်းၶႃႈ ၸႂ်ၽၼ်းၼႃႇၵေႃႈ ဢမ်ႇၵႄႈ ၽႂ်ၵေႃႈႁိုဝ်တွၼ်ႈႁတ်း တႃႇႁတ်းၶႅင် တႄႉၵတ်းႁတ်း တီႈဢႃႈ တီႈဢႃႈၼေႃႈ။ ၸီႉ ပၢၼ်သမ်ႉပေႃးၶႂ်ႈဢဝ်ၼိဝ်ႉမိုဝ်းဢွၼ်ႇၸီႉၵူၼ်းႁဝ်းတၢႆ ပေႃးဝႃႈထႅင်ႈတေတိုၼ်းပႆ ၽႅဝ်တီႈယိူင်းမၢႆယဝ်ႉၼႃႇ ယဝ်ႉၼႃႇၼေႃႈ။ ထွမ်ႇဢဝ်လွႆးလွႆး ၽွႆးဢဝ်ထိူင်းထိူင်း မိူင်းတႆးၵေႃႈတႆးယူႇ မိူင်းတႆးၵေႃႈတႆးႁၵ်ႉ ပိုၼ်းတႆးၵေႃႈတႆးၶႆႈ ၵႃႈဢမ်ႇလႆႈဢမ်ႇၸူး ယွၼ်းသူးႁႂ်ႈၽွမ်ႉႁူမ်ႈ ယႃႇပေၵူမ်ႈၼႃႈတေႃႇလိၼ်မိူင်း။ ယၢမ်းလဵဝ်ၼႆႉၼႆ ႁႂ်ႈလႆႈႁႅၼ်ၶိုၼ်ႈၼိူဝ်ၽႃႉၵွင်းၵၢင်ႇၵၢင်ႁၢဝ် ႁၢင်ႈသႂ်ၶၢဝ်ဢွၼ်ႇတႆးဢိူၺ်း မႃးၶိုၼ်းလႄႈၼႃႈ။ ပႂ်ႉထွမ်ႇထႅင်ႈၶႃႈၼႃႈ။ ဢၼ်ၼႆႉပဵၼ်သဵင်ႁွၼ်ႉတၢင်ႇယၢမ်းၼႆၶႃႈဢေႃႈ။ ႁွၼ်ႉတၢင်ႇယၢမ်းၼႆၶႃႈ။ သင်ဝႃႈပူၼ်ႉမႃးၶၢဝ်းတၢင်း လၢႆၽၼ်းႁႅင်ပီ တႆးပဵၼ်ၵူၼ်းလီမီးထမ်း မီးတၢင်းႁေႃသႅင်ႁေႃၶမ်း ယွတ်ႈပုၵ်ႉတၢင်းငဝ်းၸိုင် ပၢႆၸေးၸူးလၢၼ်ႇ။ မီးတႄႉမီးဝႃႈ ငိုၼ်းလႄႈၶမ်း သမ်ႉပေႃးဢၢၼ်ႇတွင်ပဵတ်းတွင်ၶွႆ တႆးၵူႈပွင်ႇ ၸဵမ်မၼ်းၸဵမ်ၸိမ်ၽၢၼ်တႃႇ ဢုၵ်ႉၸႃႇမႃးဢၼ်ၶွၵ်ႈ ၵူႈပွၵ်ႈပွၵ်ႈပႃးဢိၵ်ႇ တေႃႇပေႃးဝူဝ်းၵႂၢႆး။ ၸၢႆးလႄႈယိင်းၵေႃႈ မီးၵႃႈၵိုင်ႇတၢၼ်ႇ မေႃယုမ်ႇပႃးႁိၵ်ႈၽႃႈႁၢၼ် ၺၢၼ်ႇႁိုဝ်တွၼ်ႈယွမ်း ယွမ်းသုမ်းၽႂ် ၺၢၼ်ႇႁိုဝ်တွၼ်ႈယွမ်း ၵၼ်သုမ်းၽႂ်တႄႉဢႃႈၼေႃႈ။ သဝၼ်ၼႆႉ လွၼ်ႉပီသီသႂ် သီသႂ် ၶဝ်ႁဵၼ်းၶိုၼ်ႈ ၵၢင်ႁၢဝ်ၼေႃႈၼေႃႈ ပေႃးၵိုတ်းယူႇယိုတ်း ၼိုင်ႈၶႅၼ်းဢမ်ႇၶိုတ်း ပိူၼ်ႈမိူင်းၵႆ။ သႂ်လႄႈတေႃႇမူၼ်ႈမႄး လုၵ်ႉသုၵ်းၸွႆႈၵူႈလွင်ႈ ၵမ်ႈၽွင်ႈၶီပွင် သႂ်ၶိုၼ်ႈ သႂ်ၶိုၼ်ႈ။ ၵႂၢမ်းလၢတ်ႈၼႆႉယဝ်ႉ မၼ်းၼႃႇလွင်ႈယႂ်ႇတႃႉ ၵူၼ်းၵူႈၵေႃႉထွမ်ႇလႆႈ ယႃႇဢဝ်လွင်ႈလိူတ်ႈမႆႈ မႃးသႂ်ႇသေသၢင်ႈၽိတ်းပိုၼ်း။ မိူၼ်ၸႅင်ႈလႅင်း ထႅင်ႈႁႅင်း ၽၢႆႇပၢႆႁူး ပေလတ်းၵေႃႈၵဝ်ႇ ၸိုဝ်ႈတႆးလူႉယွမ်း ယွၼ်ႇယုၵ်ႉယုင်ႈယုၵ်ႉယႃႇ မိူၼ်ၸႅင်ႈလႅင်း ထႅင်ႈႁႅင်း ၽၢႆႇပၢႆႁူး ပေလတ်းၵမ်း ၸိုဝ်ႈတႆးလူႉယွမ်း ယွၼ်ႇယုင်ႈယုင်ႈယုၵ်ႉယဝ်ႉ တႃႉၼႃႈၼေႃႈ။ ဢေႃႈၶႃႈ ထွမ်ႇဢဝ်လွႆးလွႆးၶႃႈၼေႃႈ ပီႈၼွင်ႉဢေႃႈၶႃႈ။ ၽဵင်းၵႂၢမ်းဢၼ်ၼႆႉၼႆႉ ၸူဝ်ႈဢၼ်ၸဝ်ႈပၢႆးမွၼ်းၵေႃႉၼႆႉ ပႆႇႁၢႆၸႂ်ၼႆႉ တုမီးလူမ်းထူၺ်ႈၸႂ် တွၼ်ႈတႃႇတႆးယူႇၼႆႉၼႆႉ ၼမ်ႉတႃၼႆႉဢမ်ႇတူၵ်း။ ၼႃႈဢူၵ်းတႄႉ မီးႁွႆးသၵ်ႉ သမ်ႉဝႃႈပဵၼ်ၸိူင်ႉႁိုဝ်ၵေႃႈ ႁွင်ႉၵႂၢမ်းတွၼ်ႈတႃႇၸိူဝ်ႉၸၢတ်ႈ ဢၼ်ဝႃႈၼႆႉ ဝၼ်းမိူဝ်ႈၼႆႉၶႃႈၼေႃႈ ပၼ်ႁႅင်းမႃးၶႃႈ ပီႈၼွင်ႉဢိူၺ်း။ ပႂ်ႉထွမ်ႇၶႃႈၼႃႈ။ သင်ဝႃႈပီႈၼွင်ႉတႆး ယဵၼ်ယၢပ်ႇတၢၼ်ႇလႂ်ၵေႃႈ ၶေႃႈလၢတ်ႈတႆး သဵင်လႅင်းလႅၼ်ၸွမ်းၺၢၼ်ႇ ႁၼ်ႁူႉၸၵ်းၼမ်။ ယၢမ်းဢိူဝ်ႈ ယၢမ်းဢိူဝ်ႈ ပေႃးဝႃႈမေႃလၢတ်ႈပႃးၼမ်ၼၵ်း လူင်လၵ်းၵူၼ်းတၵ်း တၢဝ်ႇၸိုဝ်ႈၶိူဝ်းမႃး။ ၼႆႉလၢတ်ႈႁႂ်ႈပေႃးမႅၼ်ႈပေႃးထုၵ်ႇႁူႉထွမ်ႇငၢႆႈ လၢတ်ႈဢမ်ႇယၢဝ်း ၸိုဝ်ႈၶိူဝ်းယႂ်ႇ ပဵၼ်ပုၼ်ႈၽွၼ်းတႃႇသူၸဝ်ႈႁဝ်း။ ပႃးၽွမ်ႉၽဵင်ႇၽဵင်ႇ ပီႈၼွင်ႉတႆးၼႃႈ ပႃးၽွမ်ႉၽဵင်ႇၽဵင်ႇ ယႃႇပေႁႂ်ႈမီးၸဵင် မီးသဝ်း ၼႆႉပဵၼ်ၸိူဝ်ႉၶိူဝ်းၸဝ်ႈယႃႇသႃႇ ပိူၼ်ႈဢမ်ႇလႃႇ သေလႆႈမိူင်း လွင်ႈယိူင်းဢၢၼ်း တေႃႇပၵ်းသင်တမ်ႇသုင် ပၵ်းသင်တမ်ႇသုင် ၶႃႈဢေႃႈၼေႃႈ။ သင်ဝႃႈပီႈၼွင်ႉၽူႈၵူၼ်းလဵဝ် ဝူၼ်ႉလီလၢတ်ႈလီ သီၸႂ်လဝ်ႈလဝ်ႈ ၽႂ်တေမႃးၸိမ်မႃးၵဝ်း မေႃသဝ်း မေႃသဝ်း ၵႄႈၵူၼ်းၼၼ်ႉၼႃႇ။ ၵမ်ႇမႃႇၽင်သူပ်းလႄႈၵႂၢမ်း လွင်ႈသီႇလွင်ႈဢမ်ႇ လွင်ႈလၢမ်းၵတ်းတိုၼ်းၼႃႇ တေမီးတီႈထတ်းၼႃႇ တီႈထတ်းသိုၵ်း မေႃမီး မေႃမီး။ ၼႆယဝ်ႉ ပီႈၼွင်ႉတႆး ၽူႈလီမီးပၼ်ႇၺႃႇ ၺၢၼ်ႇၼွင်ႉလႅၼ်ၼႆႉ တိုၼ်းဢမ်ႇဢွၼ်ႁႂ်ႈတႆးလႆႈထူပ်းၽေး။ ၼႆႉလႄႈသင် ၼႆႉလႄႈသင် ၼႆႉ ၼႆႉလႄႈသင် ၼႆႉ တိုၼ်းပႆပဵၼ်တၢႆလၢႆးလွင်ႈ တႅပ်းၶဝ်ႈမုမ်ႇသၢၼ် ဢၼ်ၼႆႉ တိုၼ်းပႆပဵၼ်တၢႆလၢႆးလွင်ႈ တႅပ်းၶဝ်ႈမုမ်ႇသၢၼ် တွင်းယုမ်ႇသိပ်းယုမ်ႇၵၼ် လုၵ်ႈလေႃးလၢၼ်ဢိူၺ်း ၼႃႈၼွႆႉ။ ပီႈၼွင်ႉတႆးဢိူၺ်း ပီႈၼွင်ႉၸၢဝ်းၶိူဝ်းမိူင်း သၼ်လွႆမိူင်းတႆးႁဝ်းၶႃႈ ဢမ်ႇဝႃႈပီႈၼွင်ႉတႆးႁဝ်းၵူၺ်း ဢၼ်သူင်ၵျိူၵ်ႈထွမ်ႇ ၽိင်ႈၵႂၢမ်းပၢၼ်ၵဝ်ႇ ဢၼ်ဝႃႈၼၼ်ႉ မႄႈတႆးၸႅတ်ႈၸႅတ်ႈၸၢင်ႇၸၢင်ႇ တၢင်ႇဝႆႉဝႃႈ ၸဝ်ႈပၢႆးမွၼ်း ဢၼ်ဝႃႈၼၼ်ႉၼႃႇ မီးတင်းၼမ်ယူႇၶႃႈ ၼႆၶႃႈၼေႃႈ။ ဢၼ်ၼႆႉ ၶႃႈၶဝ် တိုၼ်းတေႁွင်ႉၵႂၢမ်းသိုပ်ႇ မူၼ်ႈတူၼ်ႈၸႂ်ပၼ် ဢမ်ႇဝႃႈပီႈၼွင်ႉမိူင်းထႆး မိူင်းတႆး မိူင်းၶႄႇ ဢၼ်လၢဝ်းလႄႇမိူင်းဢမေႇရိၵၢၼ်ႇ မိူင်းၵႃႈလႂ်ၵေႃႈလီၶႃႈ ပၼ်ႁႅင်းထွမ်ႇၶႃႈၼေႃႈ။ သင်ဝႃႈႁႂ်ႈမေႃလၢတ်ႈလႆႈ ၶႂ်ႈသၢင်ႈလႅတ်းၶႅၼ်ႇ ဢႅၼ်ႇၽၢႆႇႁႂ်ႈၶိုတ်းမႃး ၽႂ်ယႃႇတႃႇတႆး ၼႅတ်ႈဝႆႉၼေႃႈတႅၼ်း ၼေႃႈတႅၼ်း တိုၼ်းယုမ်ႇတီႈၸွႆႈႁႅင်းၵၼ်။ ၶိုတ်းမႃး ၽယႃးတႃတႆးၼႅတ်ႈဝႆႉ ၼေႃႇတႅၼ်းတိုၼ်းယုမ်ႇ တေၸွႆႈႁႅင်းၵၢၼ်။ လၢၼ်လိူတ်ႈၶိူဝ်း လၢၼ်လိူတ်ႈၶိူဝ်းၸိူဝ်ႉတႆး ၸႅတ်ႈႁိုဝ်ပႅတ်ႈလၢႆး ၵေႃႉၸၢႆးၵေႃႉယိင်း ၵေႃႈမီးလွင်ႈတၢင်း ၵတ်းႁတ်းၶႅၼ်ႇ ပူၵ်းတင်ႈၼႄပိုၼ်း။ ၼႆၼႄပီႈၼွင်ႉႁဝ်း ၼႆၼႄတၵ်းယမ် ယုၵ်ႉဢဝ်လိူတ်ႈၸႃႇတိတႆးၼႆႉ ယႂ်ႇၶိုၼ်ႈ ယႂ်ႇၶိုၼ်ႈပေႃးသၼ်ႇၽိုၼ်ၽိုၼ်။ တိုၼ်းဝႃႈတႆး ႁၢႆးႁတ်းၶႅၼ်ႇ ႁႄႉတွၼ်ႈယွမ်းၽႄႈ တူၵ်းၼမ်ႉၼႆႉၵေႃႈ တႆးၼႆႉ တိုၼ်းဢမ်ႇႁိုဝ်တွၼ်ႈတၵ်းလႆႈ ယုမ်ႇၼႃႇ ယုမ်ႇၼႃႇၼေႃႈ။ သင်ဝႃႈမိူဝ်ႈၵွၼ်ႇ တႆးႁွၼ်ႇတွၼ်ႈယွမ်းၵၼ် တႆးႁွၼ်ႇတွၼ်ႈယွမ်းၵၼ်သူၽႂ် မႆႉၶဵဝ်ႁၢင်ႈလီယွၼ်ႉလမ် မႆႉၶဵဝ်ႁၢင်ႈလီယွၼ်ႉလမ်မႃး ၼမ်ႉၸႂ်ဝႆႉတမ်မႃးတီႈၶိူဝ်း ၼိုင်ႈၶႅၼ်းဢွင်ႇသုတ်းယွတ်ႈပၢႆၽွႆး။ ဢမ်ႇဝႃႈပီႈၼွင်ႉပႃးတူၵ်းပႃးဢွၵ်ႇ ႁွင်ႇသၢၼ်ၽွမ်ႉၵၼ်ႁူမ်ႈပဵၼ်ၼိုင်ႈ ပိုင်ႈၵၼ်ၼႂ်းမၼ်းၵႅၼ်ႇလီမုင်ႈလီတူၺ်း။ ဢူၺ်း ၵေႃႉလီၼႆႉ ဢွၼ်သၢင်ႈပိုၼ်း တႃႇလီပုၼ်ႈၶႃႈ ၶီႇႁႃႁူမ်ႈၵဵဝ်ႇၼမ်ႉ ထႅမ်ၵမ်ႉၵၼ်ၼႂ်းတႆးပွင်ႇ မၢႆဝႃႈၶႃႈၵတ်းႁတ်းႁၢၼ် တႆးဢမ်ႇႁိုဝ်ၽႃႈဝၢင်းၵၢၼ် တႆးဢမ်ႇပဵၼ်ၸိူဝ်ႉၶႃႈယၵ်ႉၶႃႈၽၢၼ် ယုမ်ႇၼႃႇ ယုမ်ႇၼႃႇၼေႃႈ။ ၶႃႈ ပီႈၼွင်ႉဢိူၺ်း ဢၼ်ၼႆႉၵေႃႈ မၼ်းပဵၼ်ၽွၼ်းလီ တွၼ်ႈတႃႇၶိူဝ်းတႆးႁဝ်း မၼ်းဢမ်ႇတုမ်ႉဢမ်ႇတိူဝ်ႉၽႂ်လႂ်ၼႆၶႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈပၼ် ပီႈပီႈၼွင်ႉၼွင်ႉႁဝ်းၶႃႈၼႆၶႃႈ။ ဢေႃႈၶႃႈ ပီႈမေႃႁွၼ်းၼႆႉ ယင်ႉလိုဝ်ႈၵွၼ်ႇၼႆၶႃႈၼေႃႈ။ ၵမ်းၼႆႉၼႆႉ ၶႃႈၶဝ်မီးၶေႃႈၵႂၢမ်းဢွၼ်ႇပွတ်းတွၼ်ႈၼိုင်ႈ ၽၢၵ်ႇထိုင်ပီႈပီႈၼွင်ႉၼွင်ႉႁဝ်းၶႃႈ ၵူႈဝၢၼ်ႈၵူႈမိူင်း ၵူႈထုင်ႉၵူႈဢိူင်ႇၵူႈယွႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်မႃး ၶေႃႈလၢတ်ႈဢွၼ်ႇသီ တွၼ်ႈပၼ်ပီႈပီႈၼွင်ႉၼွင်ႉႁဝ်းၶႃႈၼႆၶႃႈ။ ၽွင်းယၢမ်းမိူဝ်ႈၶၢဝ်းၶဝ် လႆႈမႃးမူၼ်ႈမႃးၵျေႃႇၼႆ ႁႂ်ႈပေႃးလႆႈ တွၼ်ႈတႃႇၼမ်ႉတွၼ်းၽွၼ်းလီၼေႃႇတႅၼ်းႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈဝၢၼ်ႈၵူႈမိူင်းၼႆၶႃႈၼေႃႈ။ ဢေႃႈၶႃႈ ၶႃႈလၢတ်ႈၼႄ မိူဝ်ႈၼႆႉၼႆၶႃႈ ယိင်းႁဝ်းၶဝ် ပီႈၼၢင်းႁဝ်းၶဝ် ပႃႈႁဝ်းၶဝ် လုၵ်ႈလၢၼ်ႁဝ်းၶဝ် တေဢွၵ်ႇလၢႆႉသူတ်းၼႆၸိုင်ၼႆၶႃႈ ႁႂ်ႈဢဝ်ၸိုဝ်ႈသဵင်တႆးႁဝ်းမႃးဢိတ်းၼိုင်ႈၼႆၶႃႈၼေႃႈ။ ႁႂ်ႈဢဝ်ၶေႃႈလၢတ်ႈတႆးႁဝ်းမႃးၼႆၶႃႈ။ ယွၼ်ႉပိူဝ်ႈဝႃႈသင်ၼႆ ၶေႃႈၵႂၢမ်းတႆးႁဝ်းၶႃႈၼႆႉၼႆ ပေႃးႁဝ်းၶႃႈႁၵ်ႉၸိုဝ်ႈသဵင်တႆး ႁၵ်ႉၼႃႈၵၢၼ်လၢႆး ၼႃႈၵၢၼ်တႆး ႁၵ်ႉၶိူဝ်းတႆး တေလၢတ်ႈၵႂၢမ်းၼႆႉ ဢမ်ႇတုမ်ႉတိူဝ်ႉၽႂ် ၶတ်းၸႂ်သႂ်ႇႁႅင်း တွၼ်ႈတႃႇၶိူဝ်းတူဝ်ၸဝ်ႈၵဝ်ႇ ဢၼ်ႁဝ်းလူဝ်ႇပုၵ်းလူဝ်ႇပွင် လူဝ်ႇႁဵတ်းသၢင်ႈ ဝူၼ်ႉၵႂၢင်ႈႁၼ်ၵႆၼၼ်ႉၼႆ တေဢမ်ႇသႄႉၼႄးၽႂ်လႂ်ၼႆၶႃႈ။ ဢၼ်ပီႈၼွင်ႉၵူႈၸၢဝ်းၶိူဝ်း လႆႈထွမ်ႇ ၶိူဝ်းႁဝ်းၶႃႈ ၼွင်ႉၶဝ် ပီႈၼၢင်းၶဝ် လႆႈလၢတ်ႈၵႂႃႇၸိူဝ်းၼၼ်ႉၸိုင်ၼႆ ၵွပ်ႈပိူဝ်ႈဝႃႈ ပၢႆးႁူႉပၢႆးႁၼ် တုၵႄႇဢေႇမၢင်လႄႈၼႆ လႆႈသႄႉလႆႈလၢတ်ႈ တုမ်ႉတိူဝ်ႉၼႆ ၶႃႈၶဝ် တၢင်ႇၸိူဝ်ႉၶိူဝ်းၶႃႈသေ ပွႆႇဝၢင်းၶႂၢင်းပၼ်ၼႆၶႃႈ။ ဢၼ်ႁဝ်းၶႃႈၼႆႉ ႁဝ်းၶႃႈတိုၼ်းမီးဝၢၼ်ႈမီးမိူင်း မီးၶုၼ်ဢုပ်ႉပိူင်ႇ ၽွင်းငမ်းမႃး ၸဵမ်ၵွၼ်ႇ ႁွၼ်ႇလိုမ်း ႁၢၼ်ႉတေႃႇမိူဝ်ႈလဵဝ် ႁဝ်းၶႃႈတႆးတိုၼ်းမီးပိုၼ်းႁၢင်ႈလီ ၵႂၢမ်းလၢတ်ႈႁဝ်းၶႃႈၵေႃႈ တိုၼ်းႁၢင်ႈလီၼႆၶႃႈ။ ၵႂၢမ်းလၢတ်ႈႁဝ်းၶႃႈၼႆႉ မၼ်းႁတ်းႁၢၼ် ဢၼ်လိူၵ်ႈဢဝ်ဢၼ်ၸိုဝ်ႈဢၼ်ၸႂ်ႈ ဢၼ်ႁဝ်းၶႃႈၶႂ်ႈလႆႈၶႂ်ႈပဵၼ်ၶႂ်ႈမီး တိုၼ်းႁဝ်းၶႃႈတေသိုပ်ႇၶၢဝ်းတၢင်း ႁတ်းႁတ်းမၢႆ ဢၼ်ၼႆႉတႄႉ ၶႃႈၶဝ်တင်းတူဝ် တႆးႁဝ်းၶႃႈ တင်းပွတ်းပိုၼ်ႉ ၽၢၵ်ႇတွၼ်ႈပၼ် ပီႈၼွင်ႉၸၢဝ်းၶိူဝ်းမိူင်းတႆးႁဝ်းၶႃႈ ယႃႇပေႁႂ်ႈလႆႈထွမ်ႇၽိတ်းၼႆၶႃႈၼေႃႈ။ ႁဝ်းၶႃႈၼႆႉ ယုင်ႈၵူႈၽၢႆႇ ဝၢႆႇၵူႈတၢင်း ဢလၢင်းတူဝ်ၸဝ်ႈၵဝ်ႇ မီးၸိူင်ႉႁိုဝ်ၵေႃႈ ႁဝ်းၶႃႈတိုၼ်းတေသိုပ်ႇတေႃႇသူႈၵႂႃႇၼႆၶႃႈ။ ပုၼ်ႈၽွၼ်းၶိူဝ်းတႆးႁဝ်းၶႃႈၼႆႉ ဢမ်ႇၸႂ်ႈဝႃႈၽိတ်းၵူႈၵေႃႉၼႆၶႃႈၼေႃႈ ပီႈၼွင်ႉၸၢဝ်းၶိူဝ်းၶႃႈ။ မၼ်းပဵၼ် လုၵ်ႈလုၵ်ႈလၢၼ်လၢၼ် ပီႈပီႈပႃႈပႃႈၶႃႈ ၵွပ်ႈပိူဝ်ႈဝႃႈမီးၼမ်ႉၸႂ် ထုၵ်ႇတဵၵ်းတဵင်ႁႅင်းၼႃႇလႄႈ ၸင်ႇလႆႈမီးၶေႃႈလၢတ်ႈလုၵ်ႉၽိုၼ်ႉ တုမ်ႉတိူဝ်ႉၼႆၶႃႈၼေႃႈ။ ၵၢၼ်ႁဝ်းၶႃႈတေလၢတ်ႈၵႂၢမ်းတုမ်ႉတိူဝ်ႉၼႆႉ ႁဝ်းၶႃႈၵေႃႈ တႄႇဝၼ်းမိူဝ်ႈၼႆႉၵႂႃႇ ၶိူဝ်းတႆးႁဝ်း ၶေႃႈလၢတ်ႈတႆးႁဝ်း ဢၼ်တီႈဢွၵ်ႇတီႈပၢၵ်ႇတီႈသူပ်းၼၼ်ႉၼႆႉ တေပဵၼ် ၶေႃႈၵႂၢမ်းဢၼ်လီတွၼ်ႈတႃႇၶိူဝ်း ဢမ်ႇတုမ်ႉတိူဝ်ႉၽႂ် ၶတ်းၸႂ်သႂ်ႇႁႅင်း ပဵင်းပိုၼ်းမိူဝ်ႈၵွၼ်ႇ ဢမ်ႇႁွၼ်ႇတွၼ်ႈယွမ်း ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉ ဝၼ်းလင်ပူၼ်ႉမႃး ဢမ်ႇဝႃႈသုၼ်ႇတူဝ်ၽႂ်ႁၢႆႉၼႆၵေႃႈ ႁဝ်းၶႃႈတိုၼ်းတေဢမ်ႇဢဝ်ၶဝ်ႈမႃး ယႃႉယုင်ႈၼႂ်းၵၢၼ်ၸိူဝ်ႉၶိူဝ်းႁဝ်းၶႃႈၼႆၶႃႈ။ ပိုၼ်း ၵူၼ်းႁဝ်းၼႆႉ တေဢဝ်ပိုၼ်းဝၼ်းလင်ဢၼ်ႁၢႆႉႁၢႆႉလႄႈ တေဢဝ်ၼမ်ႉၸႂ်ႁႃႉၼႆ တေတွင်ႈထၢမ်တူၺ်းပီႈၼွင်ႉၸၢဝ်းၶိူဝ်းႁဝ်းၵွၼ်ႇၶႃႈၼႆၶႃႈ။ ပိုၼ်းႁဝ်းၶႃႈ သုၼ်ႇတူဝ်ၶႃႈ ဢမ်ႇၸႂ်ႈဝႃႈပိုၼ်းတႆးၼႆၶႃႈၼေႃႈ။ မိူၼ်ဝႃႈ ပွင်ႇဝႃႈ ႁဝ်းၶႃႈမီးပိုၼ်းႁၢႆႉ ႁဝ်းၶႃႈယၢမ်ႈလႆႈၽိတ်း ႁဝ်းၶႃႈယၢမ်ႈလႆႈပွင်ႉလႆႈလႃႇလႆႈ သႄႉလႆႈၼႄး ၸၢဝ်းၶိူဝ်းတၢင်ႇဢၼ်ၼႆ ႁဝ်းၶႃႈ ယၢမ်းလဵဝ်ၼႆႉၼႆ ႁဝ်းၶႃႈသမ်ႉ မၼ်းဢမ်ႇၸႂ်ႈတင်းမူတ်းၼႆၶႃႈၼေႃႈ၊ မၼ်းၵေႃႈပဵၼ်ၵမ်ႈၽွင်ႈၵူၺ်းၼႆၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၵူႈၵေႃႉၼႆႉ ပၢႆးဝူၼ်ႉဢမ်ႇမိူၼ်ၵၼ်လႄႈၼႆ ႁႂ်ႈလႆႈပွင်ႇၸႂ်သေၵမ်းၼႆၶႃႈ။ ပီႈၼွင်ႉတႆးႁဝ်းၶႃႈ ၵူႈဝၢၼ်ႈၵူႈမိူင်း ၵူႈတီႈၵူႈတၢင်း ဢၼ်မီးလွင်ႈတၢင်းယဵၼ်ႇငႄႈၵတ်ႉၶႅၼ်ႇ ဢမ်ႇဝႃႈလိၵ်ႈလၢႆးပၢႆးပေႇ ဢမ်ႇဝႃႈ လႄႇဝၢၼ်ႈလၢဝ်းမိူင်း ဢမ်ႇဝႃႈမီးၼွၵ်ႈမိူင်းၼႂ်းမိူင်းၼႆ မၼ်းၵေႃႈမီးတၢင်းႁူႉတၢင်းႁၼ်ၽဵင်ႇၵၼ်မႃးယူႇ။ ၵူၺ်းၵႃႈ လၢတ်ႈၵႂၢမ်းႁႂ်ႈဢဝ်ၸိုဝ်ႈသဵင်ၶိူဝ်းႁဝ်းၶိုၼ်းမႃး၊ ယႃႇပေယႃႉဢဝ်ၸိုဝ်ႈသဵင်ၶိူဝ်းႁဝ်းလႆႈသုၵ်ႉယုင်ႈ၊ ယႃႇပေႁႂ်ႈဢၼ်ၸၢဝ်းၶိူဝ်းတၢင်ႇဢၼ်လႆႈမႃးထွမ်ႇၽိတ်း ပိူင်ႈလႄႈၼႄးႁဝ်းၶႃႈၼႆ။ ႁဝ်းၶႃႈတႆး မိူဝ်ႈပူၼ်ႉမႃး ႁၢၼ်ႉတေႃႇမိူဝ်ႈလဵဝ် ၽူႈမီးပၢႆးႁူႉပၺ်ႇၺႃႇၵေႃႈ ၵိူတ်ႇၶိုၼ်ႈမႃးၼမ်တႄႉတႄႉၼႆၶႃႈ။ တိုၼ်းႁဝ်းၶႃႈတေဢမ်ႇယွမ်း ဢမ်ႇၵၢၼ်ႉ ဢမ်ႇၼွမ်းၼႆၶႃႈ၊ ဢမ်ႇၸႂ်ႈၶိူဝ်းတႃႇတေၼွမ်းၼႆၶႃႈ၊ ပဵၼ်ၶိူဝ်းတႃႇတေၸွမ်းသဵၼ်ႈမၢႆထမ်းတြႃး တႃႇၵၢၼ်ၸိူဝ်ႉၶိူဝ်းႁဝ်းၸႅတ်ႈၸၢင်ႇၼႆၶႃႈ။ ၽႂ်ၶႂ်ႈတၢင်ႇဝႃႈႁဝ်းၶႃႈဢမ်ႇလီၵေႃႈ ပေႃးတူဝ်ၸဝ်ႈၵဝ်ႇလီၵေႃႈ ပေႃးယဝ်ႉၼႆၶႃႈ။ ဢမ်ႇလူဝ်ႇဝႃႈႁဝ်းၶႃႈမႃးပိုၼ်ၽၢဝ်ႇဝႃႈၶိူဝ်းႁဝ်းလီ တူဝ်ၸဝ်ႈၵဝ်ႇလီၼႆ မၼ်းဢမ်ႇတဵမ်ထူၼ်ႈၼႆၶႃႈ။ မၼ်းယူႇတီႈႁဵတ်းသၢင်ႈၼႆၶႃႈ၊ ဝူၼ်ႉၵႂၢင်ႈႁၼ်ၵႆ သမ်ႉဝႃႈ ပိူၼ်ႈၶႂ်ႈဝႃႈႁိုဝ်ႁွင်ႉႁဝ်းၵေႃႈဝႃႈ ႁဝ်းၶႃႈတႆးၼႆႉ တိုၼ်းပဵၼ်ၼမ်ႉၸႂ်မိူၼ်ၼင်ႇလွႆႁိၼ်လွႆၽႃ ၸုၵ်းသၢင်ႈၼႄၽႅၼ်ႇလိၼ်လုၵ်ႈလွႆလူင်မိူင်းတႆးႁဝ်းၼႆႉၶႃႈယဝ်ႉၼႆၶႃႈ။ လႅတ်ႇၶႂ်ႈၽတ်းၽတ်း လူမ်းၶႂ်ႈထိပ်ႇထိပ်ႇ ၸဵပ်းၼင်ႇၵဝ်ႉႁိပ်ႇလုၵ်ႈမၢၵ်ႇမူႉၼႆၵေႃႈ တိုၼ်းႁူႉပွင်ႇၵၼ် ယွၼ်ႈထိုင်ၵၼ်။ ဢမ်ႇၸႂ်ႈဝႃႈတႆးႁဝ်းၶႃႈတေယႃႉဢဝ်ၸိုဝ်ႈသဵင်ၶိူဝ်း တူၵ်း ယွမ်းမဝ်၊ ဢမ်ႇၸႂ်ႈဝႃႈတႆးႁဝ်းၶႃႈတေဢမ်ႇႁၵ်ႉၵၼ်။ တႆးႁဝ်းၶႃႈတေၸုင်ၸၼ် ၸဵမ်လိၵ်ႈလၢႆးၵၢၵ်ႇသေႃးလူင် တွၼ်ႈတႃႇပိုတ်ႇဢဝ် ဢွၵ်းဢေႃ ၼေႃႇတႅၼ်းႁဝ်းၶႃႈၼၼ်ႉ ႁႂ်ႈၶိုၼ်ႈယႂ်ႇမႂ်ႇသုင်မုၼ်းလႅင်းၼၼ်ႉၼႆ ပဵၼ်ပုၼ်ႈၽွၼ်းႁဝ်းႁႃး ယူႇယဝ်ႉၼႆၶႃႈ။ ဢၼ်ၼႆႉၵေႃႈ မႃးၽၢၵ်ႇပၼ်ပီႈပီႈၼွင်ႉၼွင်ႉႁဝ်းၶႃႈ ႁႂ်ႈလႆႈမႂ်ႇသုင်မုၼ်းလႅင်း ဝၼ်းဢိတ်းဝၼ်းဢွတ်းၼႆၶႃႈ။ တႆးဢမ်ႇၸႂ်ႈတႆးၵွတ်ႇတႆးၽၢၼ် တႆးႁူႉၼႃႈၵၢၼ် တႆးဢမ်ႇတွၼ်ႉၵႂႃႇႁိမ်ဢဝ်ၽႅၼ်ႇလိၼ်မိူင်းၽႂ်မႃးပၵ်းႁိူၼ်းယူႇၼႆၶႃႈ။ သမ်ႉဝႃႈပၢၼ်ပူႇပၢၼ်မွၼ်ႇ ပၢၼ်သိုပ်ႇပၢၼ် ႁဝ်းဝႃႈလၢႆၸၢတ်ႈလၢႆပၢၼ် တႆးႁဝ်းၶႃႈၼႆႉ မီးပိုၼ်းပၵ်းမၼ်ႈဝႆႉယူႇယဝ်ႉၼႆၶႃႈ။ ဢမ်ႇၸႂ်ႈဝႃႈႁဝ်းၶႃႈတေသႄႉၽႂ်လႂ်ၶႃႈ၊ ဢမ်ႇသႄႉၵႂႃႇတၢင်းႁဝ်းၶႃႈသိုဝ်ႈသိုဝ်ႈၼႆၶႃႈ။ ႁဝ်းၶႃႈဢမ်ႇလိုဝ်ႈဢမ်ႇယင်ႉၼႆၶႃႈၼေႃႈ။ ဢမ်ႇဝႃႈၸဝ်ႈပၢႆးမွၼ်းၽဵင်းၵႂၢမ်း တေၵိူတ်ႇၶိုၼ်ႈမႃးၼမ်တႄႉတႄႉၼႆၶႃႈ။ ၶႃႈၶဝ်ၼႆႉ ဢမ်ႇၸင်းဢမ်ႇႁၵ်ႉၽႂ်၊ ႁဝ်းၶႃႈႁဵတ်းၵၢၼ်တွၼ်ႈတႃႇၶိူဝ်းႁဝ်းၵူၺ်းၼႆၶႃႈ။ ဢမ်ႇၸႂ်ႈဝႃႈႁဝ်းၶႃႈၼႆႉ တေၵၢၼ်တီႈၸၼ်ႉတႅမ်ႇတႅမ်ႇ ဢၼ်ပိူၼ်ႈတေဝႃႈၵႂၢမ်းဢမ်ႇၸိုဝ်ႈဢမ်ႇၸႂ်ႈၼႆ ႁဝ်းၶႃႈဢမ်ႇၶီႇၼဵၵ်းတဵၵ်းတဵင်ၽႂ်ၼႆၶႃႈ။ ၸၼ်ႉၽႂ်တႅမ်ႇ ၸၼ်ႉၽႂ်သုင်ၼႆၵေႃႈ ႁဝ်းၶႃႈဢမ်ႇႁူႉၼႆၶႃႈ။ ႁဝ်းၶႃႈႁူႉၼႃႈၵၢၼ်ႁဝ်းၶႃႈၵူၺ်းၼႆၶႃႈ။ ၵၢၼ်ႁဝ်းမီးၸိူင်ႉႁိုဝ်ၵေႃႈ ႁဝ်းၶႃႈႁဵတ်းၸိူင်ႉၼၼ်ၼႆၶႃႈ။ ယွၼ်းသင်ႇထိုင်ၼႆၶႃႈ။ သမ်ႉဝႃႈ ၵူၼ်းၵေႃႉၼႆႉ ပဵၼ်ၶိူဝ်းတႆးႁဝ်းယူႇ၊ ပိုၼ်းမၼ်းလႆႈႁဵတ်းႁၢႆႉမႃးၸိူင်ႉႁိုဝ် သုၼ်ႇတူဝ်မၼ်းၼၼ်ႉၼႆ ႁဝ်းၶႃႈဢဝ်ၼမ်ႉၸႂ်ၵူၺ်းၼႆၶႃႈ။ ႁဝ်းၶႃႈလူဝ်ႇလႆႈယိူင်ႈ မိူၼ်ၼင်ႇ ဢင်ႇၵုလိမႃႇလၼႆၶႃႈ။ ဢင်ႇၵုလိမႃႇလၼႆႉ တႅပ်းမိုဝ်းၵူၼ်းၼႆႉ ႁူဝ်မိုၼ်ႇ လႆႈတြႃးထုတြႃးမျၢတ်ႈ ၸွမ်းၽြႃးပဵၼ်ၸဝ်ႈၼႆၶႃႈ။ တႆးႁဝ်းၶႃႈၵေႃႈ တွၼ်ႈၼၼ်ႉၼႆၶႃႈ။ ဢၼ်ၼႆႉပဵၼ်တွၼ်ႈတႃႇတႆးၼႆၶႃႈ။ ၼၢင်းၵေႃႉၼႆႉ မၼ်းယၢမ်ႈပိုၼ်းမၼ်းႁၢႆႉၼႆ ႁဝ်းၶႃႈတေၵႂႃႇၵဵပ်းသႂ်ႇတိၵ်းတိၵ်းၼႆ ႁဵတ်းႁႂ်ႈဢဵၼ်ႁႅင်းႁဝ်းယွမ်းၼႆၶႃႈ။ သမ်ႉဝႃႈမၼ်း တူဝ်မၼ်းၼၼ်ႉၼႆ ႁဵတ်းႁၢႆႉၵႃႈႁိုဝ်ၼႆၵေႃႈ တၢင်းမၼ်းၼၼ်ႉၵေႃႈ ႁႂ်ႈဢၼ်ပီႈၼွင်ႉတႆးႁဝ်းၶႃႈ ၵူႈဝၢၼ်ႈၵူႈမိူင်း ႁူႉပွင်ႇဝႃႈ မီးၵႃႈၶၼ်တွၼ်ႈတႃႇၶိူဝ်းယူႇၼႆၶႃႈ။ သမ်ႉဝႃႈ တူဝ်ယုၵ်ႉတူဝ်ၼၢမ်ႇ ၶၼ်ႇထႃႇမၼ်းၼၼ်ႉၼႆ ယွၵ်ႇၶၢတ်ႇ ၵုပ်းယွၵ်ႇ တီႈလႂ်ၵေႃႈၽႃႇ တီႈလႂ်ၵေႃႈၵုပ်းၼႆ ၼမ်ႉၸႂ်မၼ်းၼၼ်ႉသမ်ႉ ၼမ်ႉၸႂ်မီးသေတႃႉ ဢမ်ႇႁဵတ်းသၢင်ႈၵေႃႈ ဢမ်ႇလႆႈၼႆၶႃႈၼေႃႈ။ ၼမ်ႉၸႂ်တဵမ်တဵမ် တွၼ်ႈတႃႇၶိူဝ်း လွင်ႈႁဵတ်းသၢင်ႈတွၼ်ႈတႃႇၶိူဝ်းၼႆ ပေႃးဝႃႈသွင်ဢၼ် ယဝ်ႉၵေႃႈ ၸုင်သၼ်ဢဝ်ၶိူဝ်းႁဝ်းၶႃႈ ႁႂ်ႈလႆႈမီးႁႅင်းလူင်ၼႆၵေႃႈ ဢဝ်ၵုင်ႇဢဝ်မုၼ် ၵူႈၵေႃႉၵူႈၵူၼ်း ဢမ်ႇဝႃႈၼႂ်းဝဵင်းၼွၵ်ႈဝဵင်းၼႆၶႃႈ။ ၼႃႈႁဝ်းၶဝ် ပီဝၼ်းလင်ပူၼ်ႉမႃး ႁဝ်းဝႃႈလႆႈၵႂႃႇယူႇၼႂ်းၽူႈၶဵၼ်ၵေႃႈလီ၊ ပေႃးဝႃႈၶိုၼ်းဝၢႆႇၼႃႈမႃးဝႃႈ ႁဝ်းၽိတ်းယဝ်ႉ ႁဝ်းတေၶိုၼ်းမႃးၸူးၶိူဝ်းႁဝ်းၶိုၼ်းၼေႃႈၼႆၵေႃႈ တႆးႁဝ်းၶႃႈၼႆႉ တိုၼ်းပိုတ်ႇၽၵ်းတူႁပ်ႉဝႆႉၼႆၶႃႈၼေႃႈ။ ၶႃႈတေတၢင်တူဝ်လၢတ်ႈၼႄၼႆၶႃႈ။ ဢၼ်ၼႆႉပဵၼ်ပၢႆးဝူၼ်ႉၶႃႈၶဝ် ဢဝ်မႃးၽၢၵ်ႇတွၼ်ႈပၼ် ပီႈပီႈၼွင်ႉၼွင်ႉႁဝ်းၶႃႈ ႁႂ်ႈလႆႈယူႇလီမီးငိုၼ်း ဢၼ်ဝႃႈယူႇမိူင်းထႆးၼႆၵေႃႈ ႁႂ်ႈပူၼ်ႉတၢင်းတုၵ်ႉၶ ႁဵတ်းၶီႈၶႃႈပိူၼ်ႈသေၵမ်းၼႆၶႃႈ။ လႆႈဝႃႈမီးၵုင်ႇမုၼ် ၶုၼ်ႁေႃၶမ်းလူင်မိူင်းထႆးၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇၵႂႃႇဢိင်ပိုင်ႈ ၼမ်ႉလိၼ်ႁိၼ်ၽႃ လွင်ႈႁဵတ်းၼႃႈၵၢၼ်တႃႇငၢၼ်းမိူင်းထႆးၸိုင်ၼႆ ႁဝ်းၶႃႈပီႈၼွင်ႉတႆးၼႆႉ ထၢင်ႇတႄႉၵေႃႈ မိူၼ်ပိူၼ်ႈတေဢဝ်သႂ်ႇၼႂ်းသွင်းလႄႈ ၺွပ်းဢဝ်တၢႆမူတ်းယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် လႆႈဝႃႈဢဝ်ၵုင်ႇဢဝ်မုၼ် ၸဝ်ႈၽႅၼ်ႇလိၼ်မိူင်းထႆး မႃးပၼ်ႁႅင်း လႆႈပၼ်ၵၢၼ်ပၼ်ငၢၼ်း ၶိူဝ်းႁဝ်းၶႃႈ လႆႈယူႇလီၵိၼ်လီၼႆၶႃႈ။ သိုပ်ႇတေႃႇၵႂႃႇဝၼ်းမိူဝ်ႈၼႆႉၼႆ ႁဝ်းၶႃႈတႆး ၵိၼ်ၵုင်ႇယဝ်ႉလိုမ်းၵုင်ႇဢမ်ႇမီးၼႆၶႃႈ။ ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၼႆႉ မေႃႁူႉၸၵ်းၵုင်ႇ ၵုင်ႇမုၼ်ဢၼ်ဝႃႈၼၼ်ႉ ဢမ်ႇဝႃႈၸၢဝ်းၶိူဝ်းလႂ် ၽႅၼ်ႇလိၼ်ၼႂ်းမိူင်းတႆး မီးၵုင်ႇမုၼ်တီႈလႂ်ၼႆၵေႃႈ ႁဝ်းၶႃႈႁူႉၸၵ်းယူႇၼႆၶႃႈ။ ဢမ်ႇၸႂ်ႈဝႃႈၵူၼ်းလိုမ်းၵုင်ႇၼႆၶႃႈ။ ၵုင်ႇမုၼ်ၼႆႉၼႆ ႁဝ်းၶႃႈ မီးဝႆႉၽင်ဝႆႉၼႂ်းႁူဝ်ၸႂ် သူပ်းတူဝ်ႁူဝ်ၸႂ်ၽႂ်ၵေႃႈ မၼ်းဢမ်ႇယွမ်းၼႆၶႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈပၼ် ပီႈပီႈၼွင်ႉၼွင်ႉႁဝ်းၶႃႈၼႆၶႃႈၼေႃႈ။ ၼွင်ႉၼွင်ႉႁဝ်းၶဝ် ၵူႈဝၢၼ်ႈၵူႈမိူင်း လႆႈထွမ်ႇလႆႈငိၼ်း ၵူႈဝၼ်းၵူႈဝၼ်း ယႃႇၶၢၼ်ႉႁၼ်ၼႆၶႃႈ။ ၶေႃႈၵႂၢမ်းဢၼ်တေဢွၵ်ႇမႃးမႂ်ႇမႂ်ႇၵေႃႈ မီးတင်းၼမ်လႄႈၼႆ ၸွႆႈပၢႆးႁူႉပၢႆးႁၼ် ဢမ်ႇဝႃႈၵတ်ႉၼႃႇၶႅၼ်ႇၼႃႇလႄႈ မႃးမွၵ်ႇလၢတ်ႈႁႃႉၼႆ ၸိုဝ်ႈၶႃႈ ယွၼ်းတၢင်းႁၼ်ထိုင် ၽူႈယႂ်ႇၵူၼ်းလူင်ႁဝ်းၶဝ် ၽူႈမီးပၢႆးႁူႉပၺ်ႇၺႃႇ ၵတ်ႉၶႅၼ်ႇႁဝ်းၶဝ် ၵူႈဝၢၼ်ႈၵူႈမိူင်း ဢမ်ႇဝႃႈၼႂ်းမိူင်းၼွၵ်ႈမိူင်း ၸဵမ်ဢၼ်သင်ႇၶႃႇ သင်ႇၶႃႇၸဝ်ႈႁဝ်းၶဝ် ၶူးမေႃသွၼ် ၶူးမေႃသွၼ်ၼႆႉၼႆ လႆႈဝႃႈဢၼ်ၵတ်ႉၶႅၼ်ႇႁေ ၶႃႈၶဝ်ၼႆႉ မီးပဵၼ်ပၢၵ်ႇပုၼ်ႈ ႁဵင်ၵူၼ်းၼႆၶႃႈ။ ၶႃႈၶဝ်ၼႆႉ တုပဵၼ်ၸႅၵ်ႇဢၼ်မၼ်းၵူၺ်းၼႆၶႃႈ ပီႈၼွင်ႉၶႃႈ။ ဢေႃႈၶႃႈ ဢၼ်ထၢင်ႇၽိတ်း ၸၢဝ်းၶိူဝ်းတႆး ႁဝ်းၶႃႈ ထၢင်ႇၽိတ်းၼိူဝ်ၶေႃႈလၢတ်ႈတႆးႁဝ်းၶႃႈ ၸိူဝ်းၼၼ်ႉၼႆၵေႃႈ ဢၼ်ႁဝ်းၶႃႈ မီးတၢင်းႁူႉတၢင်းႁၼ် တႆးႁဝ်းၶႃႈၼႆႉ ပွတ်းပိုၼ်ႉမိူင်းၼႆႉ မီးတင်းၼမ်ၼႆၶႃႈ။ ဢၼ်ၼႆႉၵေႃႈ မႃးၽၢၵ်ႇတွၼ်ႈပၼ် ပီႈပီႈၼွင်ႉၼွင်ႉႁဝ်းၶဝ် ဢမ်ႇဝႃႈပီႈၼွင်ႉၼႂ်းဝဵင်းၼွၵ်ႈဝဵင်း မႂ်ႇသုင်ၵူႈၵေႃႉသေၵမ်းၶႃႈ။